မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈယုင်း။ ယုင်းၼႆႉ ပေႃးဝႃႈမႃးၶူပ်းႁဝ်းယဝ်ႉ လိူဝ်သေဝႃႈ ႁဵတ်းႁႂ်ႈၽိဝ်ၼိူဝ်ႉၼင်ႁဝ်းၶူမ်းယဝ်ႉ ဢၼ်ယုင်းမိၼ်ၵႂႃႇမိၼ်မႃးႁိမ်းႁွမ်းႁဝ်းၼၼ်ႉၵေႃႈ ႁဵတ်းႁႂ်ႈႁဝ်းၶႃႈလၵ်ႉလႆႈ။ လိူဝ်သေၼၼ်ႉ ယုင်းၼႆႉယင်းၸၢင်ႈဢဝ်ယေႃးၵႃႇတၢင်းပဵၼ်ၸိူဝ်းၼႆႉ မႃးပၼ်ႁဝ်းၶႃႈထႅင်ႈလူးၵွၼ်ႇ။ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ယွၼ်ႉပိူဝ်ႈသင်လႄႈ ၵူၼ်းမၢင်ၵေႃႉၼႆႉ ယုင်းလႆႈၸႂ်ၶူပ်းၵျႃႉ ၵူၺ်းၵႃႈမၢင်ၵေႃႉသမ်ႉ ယုင်းဢမ်ႇလႆႈၸႂ်ၶူပ်းၵႃႈႁိုဝ်ၼႆၼေႃႈ။ ၼႂ်းတွၼ်ႈၼႆႉၶႃႈ ႁဝ်းမီးၶေႃႈတွပ်ႇယဝ်ႉ။ ၵူၼ်းၸဵတ်းၵေႃႉၸဵတ်းမဵဝ်း ဢၼ်ယုင်းလႆႈၸႂ်ၶူပ်းၼႆဢေႃႈ။ ၵေႃႉထီႉၼိုင်ႈၶႃႈ ၵူၼ်းဢၼ်မီးၵုပ်ႉလိူတ်ႈ O ၼႆဢေႃႈ။ ယုင်းၼႆႉလႆႈၸႂ်ၶူပ်းၵူၼ်းဢၼ်မီးၵုပ်ႉလိူတ်ႈပဵၼ် O ၼႆႉ လိူဝ်သေၵုပ်ႉလိူတ်ႈ A ၼႆႉ ထိုင်သွင်ပုၼ်ႈလူးၵွၼ်ႇၼႆၶႃႈ။ ထီႉသွင် ၵူၼ်းတူဝ်ယႂ်ႇ ၵူၼ်းဢၼ်ထူၺ်ႈၸႂ်ႁႅင်း ၵႆႉထူၺ်ႈၸႂ်လႆႈၸိူဝ်းၼႆႉၼႆၶႃႈဢေႃႈ။ ထီႉသၢမ်ၶႃႈ ၵူၼ်းတူဝ်ႁွၼ်ႉ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ႁိူဝ်ႇဢွၵ်ႇၼမ် ၵူၼ်းဢၼ်မီးသဵဝ်ႈဢၢႆမဵၼ်လႆႈၸိူဝ်းၼႆႉၶႃႈ။ ထီႉသီႇ ၵူၼ်းဢၼ်လႆႈၸႂ်ၵိၼ်ၼမ်ႉမဝ်း ဢႅလ်ႇၵေႃႇႁေႃး။ ထီႉႁႃႈ မႄႈပႃးတွင်ႉဢေႃႈ။ ထီႉႁူၵ်းသမ်ႉ ပဵၼ်ၵူၼ်းဢၼ်လႆႈၸႂ်သႂ်ႇသိူဝ်ႈၽႃႈသိူဝ်ႈၶူဝ်း မိူၼ်ၸိူင်ႉၼင်ႇ သီလမ် သီသူမ်ႈ သီလိူင် လႆႈၸိူဝ်းၼႆႉၼႆၶႃႈ။ ထီႉၸဵတ်းၼႆႉ မႃးၸွမ်းၸိူဝ်ႉၸွမ်းၶိူဝ်း ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ မိူၼ်ၸိူင်ႉၼင်ႇဝႃႈ ပေႃးဝႃႈ ပေႃႈထဝ်ႈမႄႈၵႄႇ ပေႃႈမႄႈၶႃႈၼေႃႈ ပဵၼ်ၵူၼ်းတီႈဢၼ်ယုင်းၵႆႉၵႆႉၶူပ်းယဝ်ႉၼႆၸိုင်ၼႆ လုၵ်ႈလၢင်းၵေႃႈ ၸၢင်ႈၺႃးယုင်းၵႆႉၵႆႉၶူပ်းလႆႈမိူၼ်ၵၼ်ပႃးၼႆဝႃႈ ပီႈၼွင်ႉၶႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ ဢမ်ႇဝႃႈႁဝ်းၶႃႈတေပဵၼ်ၽႂ် ပဵၼ်ၵူၼ်းယိင်းႁႃႉ ၵူၼ်းၸၢႆး ဢႃႇယုဢသၢၵ်ႈၵႃႈႁိုဝ် သႂ်ႇသိူဝ်ႈၽႃႈသီသၢၼ်ၸိူင်ႉႁိုဝ်ၼႆၼၼ်ႉ ဝႃႈၼႆသေတႃႉၵေႃႈ ဢၼ်လမ်ႇလွင်ႈလိူဝ်သေပိူၼ်ႈတႄႉၵေႃႈ ႁဝ်းၶႃႈလူဝ်ႇလႆႈႁူႉ လွၵ်းလၢႆးႁႄႉၵင်ႈမၼ်းၼၼ်ႉယဝ်ႉၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ မီးယႃႈယႃတႃးယုင်းဝႃႈ ဢမ်ႇၼၼ်ၵေႃႈ ႁဝ်းၶႃႈလူဝ်ႇၶတ်းၸႂ်ၵႂႃႇယူႇၼႂ်းပိုၼ်ႉတီႈ ဢၼ်ဢမ်ႇမီးယုင်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးဝႃႈတီႈႁိူၼ်းႁဝ်းၶႃႈၼၼ်ႉ မီးယုင်း ယုင်းၶဝ်ႈမႃးထိုင်လႆႈၼႆၵေႃႈ ႁဝ်းၵေႃႈသိုဝ်ႉၽႃႈၵၢင် သုတ်းလႄႈၸိူဝ်းၼႆႉၼေႃႈ မႃးၵင်ႈၼႆၵေႃႈ ယုင်းၵေႃႈဢမ်ႇၸၢင်ႈၶူပ်းႁဝ်းယဝ်ႉၼႆၶႃႈ။ ဢၼ်ၶႂ်ႈဝႃႈၼႆႉတႄႉၵေႃႈ ဢမ်ႇဝႃႈပီႈၼွင်ႉၶႃႈ တေပဵၼ်ၵူၼ်းတီႈမီးၵုပ်ႉလိူတ်ႈဢီႈသင်ၵေႃႈယဝ်ႉ ၵူၼ်းပီးၵူၼ်းယွမ်ၵေႃႈယဝ်ႉ ယႃႇပေတူၵ်းၸႂ်ႁႅင်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁႄႉၵင်ႈတႄႉၵေႃႈ ယုင်းၵေႃႈဢမ်ႇၸၢင်ႈၶူပ်းႁဝ်းယဝ်ႉၼႆၶႃႈဢေႃႈ။ ဢမ်ႇဝႃႈၵူၼ်းသႅၼ်းလႂ်ၵေႃႈယဝ်ႉၶႃႈၼႃႇ ယႃႇပေဝႆႉမဝ်မၢင်လွင်ႈယုင်းၶႃႈ။ ယုင်းၼႆႉ လီၵူဝ်လီၵၢင်ႇၼႃႇ ၵွပ်ႈပိူဝ်ႈဝႃႈ မၼ်းၸၢင်ႈဢဝ်ယေႃးၵႃႇတၢင်းပဵၼ်လၢႆလၢႆမဵဝ်းၼေႃႈ။ ဢမ်ႇဝႃႈတေပဵၼ်တၢင်းပဵၼ်မလႃးလီးယႃးဝႃႈ တၢင်းပဵၼ်ၶႆႈလိူတ်ႈဢွၵ်ႇဝႃႈ သင်ဝႃႈၸိူဝ်းၼႆႉ မႃးပၼ်ႁဝ်းလႆႈၶႃႈ။ ပေႃးဝႃႈပဵၼ်တၢင်းပဵၼ်ၸိူဝ်းၼႆႉၵႂႃႇယဝ်ႉၼႆ သင်ဝႃႈယႃဢမ်ႇၶိုတ်းတၼ်းၼႆ ယင်းၸၢင်ႈထိုင်သၢႆၸႂ်လူးၵွၼ်ႇယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ Mosquito တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉၶႃႈ ၸွင်ႇပႃးၵူၼ်းၼႂ်းသႅၼ်းဢၼ်ယုင်းလႆႈၸႂ်ၶူပ်းၶႃႈႁိုဝ်ၼေႃႈ ၼႆၶႃႈၼေႃႈ။ ဢေႃႈၶႃႈ ယွၼ်းႁႂ်ႈၵူႈၵေႃႉယူႇလီလႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။